မႂ်ႇသုင်ၶႃႈၼေႃႈ။ ထွၵ်ႉၶျူဝ်း ၵူၼ်းၼႂ်းတႆးလႅင်းသႂ် ၾူၼ်ႁၢင်ပီ ႁိုဝ်ဝႃႈ ၾူၼ်တေႃႇၽိူင်းၼဝ်ႈ ဢမ်ႇႁူႉၶႃႈၼေႃႈ။ သိၵ်ႉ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  မႃးယူႇလၢႆဝၼ်းယဝ်ႉၶႃႈဝႃႈၼေႃႈ။ လုၵ်ႈဢွၼ်ႇၵေႃႈ တႄႇပိုတ်ႇႁူင်းႁဵၼ်းမိူဝ်ႈၼႆႉ မီးၶၢဝ်းယၢမ်း တၼ်းမိူဝ်ႈၸဝ်ႉ ၶိုၼ်းလႆႈမႃးတူင်ႉတၵ်ႉ ၵေႃႈသေၶဝ်ၼႂ်းဢွၼ်ႊလၢႆႊၶိုၼ်းၶႃႈၼေႃႈ။ သဵင်တႄႉၵေႃႈ ပႆႇပေႃးၶႂ်ႈမိူၼ်ၵဝ်ႇလီ။ ၵမ်းဢိတ်းၵူၺ်း တၢင်ႇလူင်းပၼ်ၸိူင်းမႂ်ႇ ႁူဝ်ၶေႃႈဝႃႈ ပၢၼ်ဢွၼ်ၼႆၶႃႈၼေႃႈ။ တွၼ်ႈၼိုင်ႈၵေႃႈ ၵူၺ်းတႄႇတႅမ်ႈထတ်းထွင် တၢင်ႇလူင်းပၼ်မိူဝ်ႈၼႆႉၶႃႈၼေႃႈ။ ဝၢႆးသေၸိူင်း တွၼ်ႈလိုၼ်းသုတ်း တွၼ်ႈ 10 တီႈတၢင်ႇလူင်းပၼ်ယဝ်ႉၵႂႃႇ ဝၼ်းသုၵ်းၶႃႈၼေႃႈ။ ဝၼ်းသုၵ်းၶႃႈ တီႈတၢင်ႇလူင်းပၼ်ယဝ်ႉၵႂႃႇႁႂ်ႈၵေႃႈ တေမီးၽူႈတၢမ်း ၽူႈသူင်ၸိူၵ်ႈလူဢၢၼ်ႇ ၸွႆႈတၢမ်း ၸွႆႈၶွမ်းမႅၼ်ႉပၼ်မႃး ၸွႆႈသျႄးပၼ်မႃးၼႆၵေႃႈ ယိၼ်းၸူမ်းၶႃႈၼေႃႈ။ ၸူဝ်ႈၵႃႈဢၼ်တိုၵ်ႉမီးၽူႈသူင်ဢၢၼ်ႇ ၽူႈၸွမ်းပၼ်ႁႅင်းၵေႃႈ တေၶတ်းၸႂ်တႅမ်ႈတၢင်ႇပၼ်ၵႂႃႇၼႆၶႃႈၼေႃႈ။ ၸူမ်းတႄႉတႄႉၶႃႈ။ ဝၢႆးသေ သွင်သၢမ်လိူၼ်ၶႃႈၼေႃႈ တီႈၽဵတ်ႉတႆးလႅင်းသႂ်ၵေႃႈ လႆႈဢဝ်ၸိူင်းလဝ်ႈမူၼ်ႈတူၼ်ႈၸႂ်ၼႆႁေ တႅမ်ႈတၢင်ႇလူင်းပၼ်မႃးၵေႃႈ လႆႈဝႃႈ ၶိုပ်ႈၼႃႈမႃးၼမ်ၶႃႈၼေႃႈ။ ယွတ်ႈဝိဝ်း ယွတ်ႈတၢမ်း ပုင်ႈၶိုၼ်ႈသုင်မႃးတႄႉတႄႉဝႃႈဝႃႈယူႇ။ ၸိူင်းႁၵ်ႉဢွၼ်ႇတိၼ်လွႆ ယိင်းၼူၵ်ႉႁၢင်ႈလီၶႃႈၼေႃႈ။ ၸိူင်းတီႈသၢမ် တီႈတၢင်ႇလူင်းပၼ်ၵေႃႈ ပဵၼ်ယိင်းႁူႉၸၵ်း ယိင်းႁၵ်ႉတိူဝ်း ယဝ်ႉၵေႃႈ ၶႅၵ်ႇႁၵ်ႉ ႁၵ်ႉၶႅၵ်ႇၶႃႈၼေႃႈ။ ၸိူင်းလိုၼ်းသုတ်း တီႈတၢင်ႇလူင်းပၼ်ၵႂႃႇတႄႉ ပဵၼ်သၢဝ်ၵေႃႇသၢင်ႈၶႃႈၼေႃႈ။ တီႈလႆႈတၢင်ႇလူင်းပၼ်မႃး တင်းမူတ်းတင်းသဵင်ႈ ႁူၵ်းၸိူင်း ပႃးတင်းႁၵ်ႉယိင်းဢမ်ႇၸွမ်းၸႂ်ၶႃႈၼေႃႈ။ လိုၼ်းသုတ်း ဢၼ်တေတႄႇထတ်းထွင် တႅမ်ႈတၢင်ႇလူင်းပၼ်မိူဝ်ႈၼႆႉတႄႉၵေႃႈ ပဵၼ်ပၢၼ်ဢွၼ်ၼႆၶႃႈၼေႃႈ။ ၵေႃႈ ၵမ်းဢိတ်းၼိုင်ႈ ပေႃးသုၵ်ႉသၵ်ႉယဝ်ႉၼႆၵေႃႈ ၵွႆႈတႄႇထတ်းထွင် တၢင်ႇလူင်းပၼ်ၶႃႈၼေႃႈ။ မႂ်ႇသုင်ဢေႃႈ။ ၸိူင်ႉႁိုဝ်ၵေႃႈ ၸွႆႈပဵၼ်ဢဵၼ်ပဵၼ်ႁႅင်းၶႃႈၼေႃႈ၊ ပၼ်ပဵၼ်ႁႅင်းၸႂ်ၽူႈတႅမ်ႈ ၸွႆႈတိတ်းတၢမ်း ၸွႆႈသျႄး ႁိုဝ်ဝႃႈ ၸွႆႈၶွမ်းမႅၼ်ႉ ဢုပ်ႇလၢတ်ႈတွင်ႈတၵ်ႉၵၼ်မႃး တီႈတႂ်ႈၽူတ်ႉ ၵေႃႈတေၸွႆႈပၢမ်ႉ ၸွႆႈသူင်ႇပၼ် ႁႂ်ႈယွတ်ႈဝိဝ်းမၼ်းသုင်ၶိုၼ်ႈထႅင်ႈၼႆၶႃႈၼေႃႈ။ ၵေႃႈ တီႈဢၼ်သၢင်ႈၽဵတ်ႉႁႄတူဝ်ၼိုင်ႈမႃးၼႆႉ ၵေႃႈယိူင်းဢၢၼ်းတႄႉၵေႃႈ ၵဵပ်းႁွမ်တွမ် ၶႅပ်းႁၢင်ႈ ၾိင်ႈငႄႈၾိင်ႈထုင်း ၶူဝ်းၼုင်ႈတၢင်းဝႆႈတႆး လွင်ႈၵိၼ်လွင်ႈယူႇ ပိုၼ်ႁူႉပၢႆးႁၼ် ၸိူင်းလွင်ႈမူၼ်ႈ ၼင်ႇၵႃႈသွၵ်ႈမႃးႁႃလႆႈၶႃႈၼေႃႈ။ ဢဝ်ပဵၼ်ယိူင်းဢၢၼ်းလူင် ၵူၺ်းၵေႃႈ သင်ၸိူဝ်ႉဝႃႈ သၢင်ႈၵႂႃႇႁႄ ၽူႈပၼ်ႁႅင်းမၼ်းထိုင် ၽူႈတိတ်းတၢမ်းမၼ်းထိုင်ၼႆၵေႃႈ ဢၼ်တေပဵၼ်လၢႆးလႆႈၸွမ်းမႃးတၢင်းလင် ဢိတ်းဢွတ်းၼႆၵေႃႈ မၼ်းၵေႃႈပဵၼ်ႁႅင်းၸႂ်ၶႃႈၼေႃႈ။ ယဝ်ႉၵေႃႈ ပဵၼ်ၽွၼ်းတုမ်ႉယွၼ်ႈ ဢၼ်တိတ်းတၢမ်းၸွမ်းမႃးၽၢႆႇလင်ၼႆ ၸွႆႈတၢမ်း ၸွႆႈသျႄးပၼ်ၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ တႃႇႁႂ်ႈပဵၼ် မၼ်းပဵၼ်ႁႅင်းၸႂ် ၶွင်ၽူႈတႅမ်ႈၵႂႃႇတၢင်းၼႃႈၶႃႈၼေႃႈ။ တေၶတ်းၸႂ် သိုပ်ႇတႅမ်ႈတၢင်ႇလူင်းပၼ် ၸိူင်းတင်းၼမ်တင်းလၢႆယူႇၶႃႈၼေႃႈ။ ၸိူင်းတီႈတၢင်ႇလူင်းပၼ်ၼၼ်ႉ လႆႈဝႃႈပဵၼ်ၸိူင်းမႂ်ႇတင်းသဵင်ႈၶႃႈၼေႃႈ။ ပဵၼ်တူဝ်ထူပ်း ယဝ်ႉၵေႃႈ ၶၢဝ်ႇငၢဝ်း ယဝ်ႉၵေႃႈ ဢၼ်လႆႈႁူႉလႆႈႁၼ်လႆႈငိၼ်း ၶွင်ၵေႃႉသႄႇၶဝ်ႁႄၵေႃႈ ဢဝ်မႃး ၶွတ်ႇၽွတ်ႈလေႃးၵၼ် တႃႇႁႂ်ႈလီလူလီဢၢၼ်ႇ ပဵၼ်ၸိူင်းလႂ်မူၼ်ႈတူၼ်ႈၸႂ် ၸိမ်ၸွမ်းပၢႆးႁူႉၵႂႃႇ ဢိတ်းဢွတ်း ၼင်ႇၵႃႈပဵၼ်လႆႈ ၼင်ႇၵႃႈဝၵ်ႉမႃး တဝ်ႈႁႃလႆႈ ၼႂ်းတွၼ်ႈလႂ်တွၼ်ႈၼၼ်ႉ တီႈဢၼ်ပဵၼ်ၸိူင်း တႅမ်ႈတၢင်ႇလူင်းၵႂႃႇပၼ်ၼၼ်ႉၼႆၶႃႈၼေႃႈ။ ၵေႃႈ ပိူင်ပဵၼ်တူဝ်ထူပ်းၶွင်ၽႂ်ၶွင်မၼ်း ၵေႃႉၼိုင်ႈလႄႈၵေႃႉၼိုင်ႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ဝဵင်းၼိုင်ႈလႄႈဝဵင်းၼိုင်ႈ မၼ်းၸၢင်ႈၵႂႃႇပဵၼ်ၽွၼ်းလီတေႃႇ လၢႆလၢႆၵေႃႉ ၶိုၼ်းၵႂႃႇပဵၼ်တီႈၵမ်ႉယၼ် ႁိုဝ်ဝႃႈ ပၢမ်ႉသတိပၼ် ၽူႈလူဢၢၼ်ႇ လၢႆၵေႃႉလၢႆၵူၼ်း ႁိုဝ်ဝႃႈ ပဵၼ်တိုဝ်ႉတၢင်းလီ ၶွင်ၽူႈဢၢၼ်ႇၵႂႃႇၼႆၵေႃႈ ပဵၼ်ဢၼ်ၸွၼ်ယိၼ်းၸူမ်းၸွမ်းယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တူဝ်ထူပ်းၶွင်ၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ မၢင်ၸိူဝ်းၵေႃႈ တေပဵၼ်တွၼ်ႈသွၼ် မၢင်ၸိူဝ်းၵေႃႈ တေပဵၼ်ဢၼ်ဢွၼ်လီ ႁႂ်ႈႁဝ်းၶႃႈ သိုပ်ႇသၢင်ႈယၢင်ႈပႆၵႂႃႇတၢင်းၼႃႈလႆႈ ၵႂၢမ်းၼိုင်ႈၶေႃႈ လိၵ်ႈၼိုင်ႈပွတ်းဢွၼ်ႇဝႆႉၵႂႃႇ မႃးပေႃးမၼ်းပဵၼ်ႁႅင်းၸႂ်ဢၼ်ယႂ်ႇလူင်လၢင်ၼႆၶႃႈၼေႃႈ။ တႃႇၵေႃႉၽူႈလႆႈငိၼ်း ႁိုဝ်ဝႃႈလႆႈလူဢၢၼ်ႇၺႃးၵႂႃႇ ယၢင်ႇၼၼ်တႄႉၵေႃႈ ၸိူင်ႉၼင်ႇၼၼ်ၶႃႈၼေႃႈ။ ၵေႃႈပဵၼ်တူဝ်ထူပ်းၽႂ်ၵေႃႈလီၶႃႈၼေႃႈ တီႈလႆႈႁူႉလႆႈႁၼ်လႆႈငိၼ်းမႃးၼႆၵေႃႈ ဢၼ်တေလႅပ်ႈတေပဵၼ်ၽွၼ်းလီပၼ်ၵၼ်ၶိုၼ်းၵေႃႈ ၸင်ႇဢဝ်မႃးၶွတ်ႇ ပွတ်ႉ ပဵၼ်ၸိူင်း ႁႂ်ႈတႅမ်ႈတၢင်ႇလူင်းပၼ် ပဵၼ်ၸိူင်းလွင်ႈမူၼ်ႈတူၼ်ႈၸႂ် ပဵၼ်တီႈလူဢၢၼ်ႇ လႄႈ လႆႈတၢင်းႁူႉၵႂႃႇၸွမ်း ၼႆၵေႃႈ ယိၼ်းလီၶႃႈၼေႃႈ။ ၵေႃႈ ၸိူင်ႉႁိုဝ်ၵေႃႈ ၸွႆႈတၢမ်း ၸွႆႈသျႄးပၼ် ၸွႆႈၶွမ်းမႅၼ်ႉပၼ် မၼ်းၵေႃႈတေပဵၼ်ႁႅင်းၸႂ်ၶွင်ၽူႈတႅမ်ႈၵႂႃႇတၢင်းၼႃႈ ထႅင်ႈတင်းၼမ်ၼႃႇၶႃႈၼေႃႈ။ ၸိူင်ႉၵေႃႈ ထႅင်ႈလၢႆလၢႆႁူဝ် လၢႆလၢႆတွၼ်ႈယူႇၶႃႈၼေႃႈ။ ဢၼ်တိုၵ်ႉဝူၼ်ႉၶပ်ႉ တႅမ်ႈထတ်းထွင်ယူႇၶႃႈၼေႃႈ။ ၵေႃႈၵွႆႈတၢင်ႇလူင်းပၼ်ၵႂႃႇလွႆးလွႆးၼႆၶႃႈၼေႃႈ။ ၵိုင်ႇၵၢင်ႇတႄႉၵေႃႈ တေဢမ်ႇၸၢင်ႈလူင်းပၼ်မူတ်းမူတ်းၵမ်းလဵဝ်ၼင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈမၼ်းလူဝ်ႇလႆႈတႅမ်ႈလႆႈထတ်းထွင်ယဝ်ႉၵေႃႈ ပဵၼ်ၸိူင်ႉဝႃႈတင်းသဵင်ႈၶႃႈၼေႃႈ။ ၸိူင်ႉလႆႈဝႃႈ ဢဝ်မႃးထုတ်ႇတႅမ်ႈလူင်းပၼ်ၶႃႈၼေႃႈ။ မၼ်းပႆႇပဵၼ်ပပ်ႉပဵၼ်ၽိုၼ်ႁၢင်ႈ ၼႆၵေႃႈ ဝူၼ်ႉၶပ်ႉတႅမ်ႈၵႂႃႇၸွမ်း ဝၼ်းလႂ်ဝၼ်းၼၼ်ႉ တွၼ်ႈလႂ်တွၼ်ႈၼၼ်ႉ ႁႂ်ႈၵေႃႈဢဝ်မႃးတၢင်ႇလူင်းပၼ်ဢဝ်ၼႆၶႃႈၼေႃႈ။ ပိူဝ်ႈၼၼ်လႄႈ မၼ်းၵေႃႈလႆႈၵိၼ်လႆႈၸႂ်ႉၶၢဝ်းယၢမ်းဢိတ်းဢီႈၶႃႈၼေႃႈ။ ၸိူင်ႉႁိုဝ်ၵေႃႈ ၸူမ်းၶႃႈ တီႈသူင်ႇပၼ်ႁႅင်းလူဢၢၼ်ႇၼႆၶႃႈၼေႃႈ။ ယိၼ်းလီ ယိၼ်းလီၼႃႇ။